မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 7 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ယွၵ်ႇလႅၼ်ၵၼ် ၼိူဝ်ဢွၼ်ႇလၢႆးၼႆႉၶႃႈဢေႃႈ။ ၼႆႉၵေႃႈ ၸဝ်ႈၸၢင်ႉတႆးပႃးၼိုင်ႈ ၺႃးလႅၼ်တၢင်းဢွၼ်ႇလၢႆး သုမ်းငိုၼ်းၵႂႃႇတင်းၼမ်။ တႄႇမိူဝ်ႈၵၢင်လိူၼ်ထူၼ်ႈထီႉ 6 ပီ 2025 မႃးၼႆႉ သင်ႇၶၸဝ်ႈတႆးတူၼ်ၼိုင်ႈ ၺႃးၵူၼ်းၸၢႆးၼုမ်ႇတႆး လႅၼ်တၢင်းဢွၼ်ႇလၢႆး လူၺ်ႈလွၵ်းလၢႆးၶဝ်ပိုၼ်ၽႄႈ လွင်ႈထရဵတ်ႉငိုၼ်း လွင်ႈလူင်းတိုၼ်းငိုၼ်း ပၢင်သွၼ် ၵဵဝ်ႇၵပ်းဝႆႉလွင်ႈၵၢၼ်ငိုၼ်းတၢင်းဢွၼ်ႇလၢႆးၼႆသေ ၸူဝ်းဢဝ်ၽူႈသူၼ်ၸႂ်ၼၼ်ႉ လူင်းတိုၼ်းငိုၼ်းၸွမ်းၶဝ်ၼႆၶႃႈၼေႃႈ။ ၶဝ်လၢတ်ႈဝႃႈ ႁပ်ႉထရဵတ်ႉ ႁပ်ႉလဵၼ်ႈငိုၼ်းပၼ် ပိူဝ်ႈတႃႇလႆႈ ၼမ်ႉမႅတ်ႈၼမ်ႉတွၼ်းမၼ်း ပေႃးဝႃႈသႂ်ႇငိုၼ်းၵႂႃႇၵႃႈႁိုဝ်ၵေႃႈ တေလႆႈၶိုၼ်းၼမ်ႉမႅတ်ႈၼမ်ႉတွၼ်းမၼ်း ၼမ်ၵႃႈၼၼ်ႉ ႁဵတ်းၸိူင်ႉၼႆ။ ၸဝ်ႈၸၢင်ႉဢၼ်ၺႃးလႅၼ်ၼၼ်ႉ လၢတ်ႈၼႄတီႈၶၢဝ်ႇသၢႆမွၵ်ႇႁွမ်ဝႃႈ ၶဝ်ပဵၼ်ၸုမ်းႁပ်ႉသွၼ်လဵၼ်ႈႁုၼ်ႈ ႁႃငိုၼ်းတၢင်းဢွၼ်ႇလၢႆး ႁဵတ်းၸိူင်ႉၼႆၶႃႈဢေႃႈ။ လွၵ်းလၢႆးၶဝ်ၼႆႉ ဢမ်ႇထၢင်ႇဝႃႈတေပဵၼ်လွင်ႈယွၵ်ႇလႅၼ်သေဢိတ်းၶႃႈၼႃႇ။ ၶဝ်ႁဵတ်းမိူၼ်ၼင်ႇဢၼ်တႄႉတႄႉမၼ်းၼၼ်ႉလီလီယဝ်ႉၶႃႈ။ ၶဝ်ယူႇဝႆႉၶတ်းတီႈတီႈ ဢမ်ႇၵႆႉလၢတ်ႈ ဢမ်ႇၵႆႉၸူဝ်း ဢမ်ႇၵႆႉသူင်ႇမႃးသင်ၸိူဝ်းၼႆႉၵႃႈႁိုဝ်ၶႃႈၼႃႇ။ ဢႅပ်ႉပလီႇၶေးသျိၼ်း ဢၼ်ၶဝ်သူင်ႇမႃးၼႄၼၼ်ႉၵေႃႈ ၵႂႃႇႁႃၶေႃႈမုၼ်းတူၺ်းတၢင်းဢွၼ်ႇလၢႆးၼႆႉ မၼ်းပဵၼ်ဢၼ်ပိူၼ်ႈၸႂ်ႉတိုဝ်းလဵၼ်ႈႁုၼ်ႈၵၼ်ၼၼ်ႉတႄႉၶႃႈဢေႃႈ။ ၶဝ်လၢတ်ႈဝႃႈ ပေႃးဝႃႈသႂ်ႇငိုၼ်းယဝ်ႉၼေႃႈ ဝၼ်းၸၼ်ဝၼ်းသုၵ်းဝႃႈၸိူဝ်းၼႆႉ ၶဝ်တေထရဵတ်ႉတေလဵၼ်ႈပၼ်သေ ပေႃးဝႃႈႁွတ်ႈထိုင်မႃးဝၼ်းသဝ် ဢမ်ႇၼၼ်ဝၼ်းတိတ်ႉၼႆ ၶဝ်ၼႆႉၵေႃႈတေပၼ်ၼမ်ႉမႅတ်ႈၼမ်ႉတွၼ်းမၼ်း မိူၼ်ၸိူင်ႉၼင်ႇဝႃႈလႆႈၵႃႈႁိုဝ်ၵႃႈႁိုဝ် ပေႃးဝႃႈသႂ်ႇငိုၼ်းၵႂႃႇၵႃႈၼႆႉ ၶဝ်ၵေႃႈတေဢဝ်ၼမ်ႉမႅတ်ႈဢၼ်လႆႈမႃးၼၼ်ႉပၼ်ၸဝ်ႈငိုၼ်းႁဵတ်းၼႆဢေႃႈ။ ၸဝ်ႈၶူးၼႆႉၵေႃႈယုမ်ႇသေ လႆႈသႂ်ႇၵႂႃႇငိုၼ်း တေတူၵ်းငိုၼ်းမၼ်းယူႇ 500,000 ပျႃး ဝႃႈၼင်ႇၼႆ။ ၽိူဝ်ႇဝႃႈၸဝ်ႈၶူးလူင်းတိုၼ်းငိုၼ်းၵႂႃႇယဝ်ႉ သႂ်ႇငိုၼ်းၵႂႃႇယဝ်ႉၶႃႈ ထိုင်ဝၼ်းဢၼ်ဝႃႈတေပၼ်ၶိုၼ်းၼမ်ႉမႅတ်ႈၼမ်ႉတွၼ်းမၼ်းၼၼ်ႉယဝ်ႉၼႆ ၶဝ်ၼႆႉၵေႃႈဢမ်ႇပၼ်။ ၽိူဝ်ႇဝႃႈထၢမ်ၵႂႃႇ ၶဝ်ၵေႃႈလၢတ်ႈၵႂႃႇလၢတ်ႈမႃး မိူဝ်ႈပႆႇသႂ်ႇငိုၼ်းတႄႉၵေႃႈ ၶဝ်လၢတ်ႈတႅၵ်ႇတႅၵ်ႇလႅင်းလႅင်းဝႃႈ ပေႃးဝႃႈဝၼ်းၼၼ်ႉဝၼ်းၼႆႉ တေပၼ်ၼမ်ႉမႅတ်ႈၼမ်ႉတွၼ်းမၼ်း ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈထိုင်မႃးဝၼ်းဢၼ်ဢုပ်ႇဢူဝ်း မၵ်းမၼ်ႈဝႆႉယဝ်ႉၵေႃႈဢမ်ႇပၼ် ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇၵေႃႈဢမ်ႇပၼ် ထၢမ်ၵႂႃႇထၢမ်မႃးႁိုဝ်ၵေႃႈဢမ်ႇပၼ်ၼႆ ၵမ်းၼၼ်ႉၼႆ ၶိုၼ်းယွၼ်းဢဝ်ငိုၼ်းၶိုၼ်း။ ၽိူဝ်ႇဝႃႈယွၼ်းဢဝ်ငိုၼ်းၶိုၼ်း ၶဝ်ၼႆႉၵေႃႈသမ်ႉလၢတ်ႈဝႃႈ သင်ဝႃႈၶႂ်ႈလႆႈငိုၼ်းဢၼ်လူင်းၵႂႃႇၼၼ်ႉၶိုၼ်း ပေႃးဝႃႈၼႆၸိုင် တေလႆႈပၼ်ငိုၼ်းထႅင်ႈဢေႃႈ။ ပေႃးဝႃႈဢမ်ႇသႂ်ႇငိုၼ်းထႅင်ႈၼႆၵေႃႈ တေဢမ်ႇၸၢင်ႈလႆႈ၊ ပေႃးသႂ်ႇငိုၼ်းထႅင်ႈတႄႉၵေႃႈ တေလႆႈတႄႉတႄႉၶႃႈဢေႃႈၼႆ ၶဝ်ၼႆႉၵေႃႈတေမေႃလၢတ်ႈၼႃႇၼႆၼေႃႈ။ ၵူၺ်းၵႃႈဝႃႈ ၸဝ်ႈၶူးတႄႉၵေႃႈ ဢမ်ႇသိုပ်ႇသႂ်ႇငိုၼ်းယဝ်ႉသေ သိုပ်ႇၼၼ်ႉ ၽူႈၸၢႆးဢၼ်လၢတ်ႈတေႃႇၸဝ်ႈၶူးၼၼ်ႉၵေႃႈ ၼႅတ်ႈမွတ်ႇၶေႃႈၵႂၢမ်းဢၼ်ဢုပ်ႇဢူဝ်းဝႃႈႁင်ဝႃႈ ႁဵတ်းၸိူင်ႉၼႆ သဵင်ႈမူတ်းၼႆၼေႃႈ။ ၸဝ်ႈၶူးၵေႃႈၺႃးလႅၼ် ၸဝ်ႈၶူးၵေႃႈႁူႉဝႃႈ ၺႃးလႅၼ်ယဝ်ႉၼႆသေၵေႃႈ ႁိပ်ႈၼႅတ်ႈထၢႆႇဝႆႉ ႁၢင်ႈဝႃႈသင်ဝႃႈ ၸိူဝ်းၼႆႉ ဢၼ်ဢုပ်ႇဢူဝ်းၵၼ်ၸိူဝ်းၼႆႉၼႆၶႃႈၼေႃႈ ၵေႃႈတၼ်းထၢႆႇဝႆႉယူႇၽွင်ႈၼႆၶႃႈၼႃႇ။ ဢေႃႈၶႃႈ မိူဝ်ႈႁူဝ်ပီတီႈပူၼ်ႉမႃးၼၼ်ႉၵေႃႈ မၼ်းၸဝ်ႈၼႆႉ ယၢမ်ႈၺႃးလႅၼ်မႃးယဝ်ႉပွၵ်ႈၼိုင်ႈ ပဵၼ်ၵၢၼ်သိုဝ်ႉၶၢႆငိုၼ်းတေႃႇလႃႇ။ မိူဝ်ႈၽွင်းၼၼ်ႉၼႆႉ မၼ်းၸဝ်ႈဝူၼ်ႉႁၼ်ဝႃႈ ပိူဝ်ႈတႃႇလႆႈငိုၼ်းမႃး ၼင်ႇႁိုဝ်တေမီးငိုၼ်းၵႃႈႁဵၼ်းလိၵ်ႈႁဵၼ်းလၢႆးၼႆႁေၵေႃႈ ၸၢမ်းလူင်းတိုၼ်းၵႂႃႇတူၺ်း။ မိူဝ်ႈၼၼ်ႉၵေႃႈ သုမ်းငိုၼ်းၵႂႃႇငိုၼ်းထႆးၼႆႉ 20,000 ပၢႆ။ ၸဝ်ႈၶူးသိုပ်ႇလၢတ်ႈထႅင်ႈဝႃႈ ဢၼ်ၸဝ်ႈၺႃးလႅၼ်ၼႆႉ ယွၼ်ႉႁၼ်ဝႃႈ ပဵၼ်တႆးၼင်ႇၵၼ် ဝူၼ်ႉဝႃႈတႆးၼႆႉ ယုမ်ႇယမ်ပုတ်ႉထၽႃႇသႃႇ ဢမ်ႇၶိုၼ်းလႅၼ်မုၼ်ၸဝ်ႈမုၼ်ၸၢင်းၼႆဢေႃႈ ဝႃႈၼႆ။ လွင်ႈယွၵ်ႇလႅၼ်ၼႆႉ လီၵူဝ်မႃးၵူႈမိုဝ်ႉၵူႈဝၼ်းယဝ်ႉ တေႃႈၼင်ႇသင်ႇၶၸဝ်ႈယင်းဢမ်ႇလွတ်ႈ ၵွပ်ႈပိူဝ်ႈၼၼ်လႄႈ ပေႃးမီးၵူၼ်းမႃးၸူဝ်းႁဵတ်းၵၢၼ် ၵၢၼ်ၵႃႉၵၢၼ်ၶၢႆ ၵၢၼ်လူင်းတိုၼ်း ၵၢၼ်ငိုၼ်းၵၢၼ်တွင်းၸိူဝ်းၼႆႉ ယႃႇပေၼႅတ်ႈယုမ်ႇလႃးလႃး ႁႂ်ႈလဵပ်ႈႁဵၼ်းတူၺ်းပိုၼ်းၶဝ် လႄႈ လွင်ႈတူင်ႉၼိုင်ၶဝ်လီလီၼႆဢေႃႈ။ ၼႆႉၵေႃႈ ၸဝ်ႈၶူးၵေႃႈဝူၼ်ႉႁၼ်ထိုင်ဝႃႈ ၼင်ႇႁိုဝ် တင်းၼမ်တင်းလၢႆ တေဢမ်ႇလႆႈတူၵ်းပဵၼ်ယိူဝ်ႇ ဢမ်ႇထုၵ်ႇၺႃးလႅၼ်ၼၼ်ႉၼႆ မၼ်းၸဝ်ႈၼႆႉၵေႃႈ မွၵ်ႇလၢတ်ႈပၼ်ၾၢင်ႉၼင်ႇၼႆၼႆၶႃႈ။ ယိၼ်းၸူမ်းယႂ်ႇၼမ်ထိုင် ၸဝ်ႈၶူးဢၼ်ဝူၼ်ႉတႃႇႁႂ်ႈၵူၼ်းတင်းၼမ်လႆႈၾၢင်ႉၼႆသေ ပၼ်ၶေႃႈမုၼ်းမႃး ႁႂ်ႈၶၢဝ်ႇသၢႆမွၵ်ႇႁွမ်လႆႈသိုပ်ႇပိုၼ်ၽႄႈယူႇၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၶႃႈၼေႃႈ ပေႃးတေလႆႈႁပ်ႉထွမ်ႇသေ ၸၢင်ႈလႆႈၾၢင်ႉၵၼ် ၵဵဝ်ႇလူၺ်ႈလွင်ႈၵၢၼ်ယွၵ်ႇၵၢၼ်လႅၼ်ၼႆႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၶႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်း ဢမ်ႇၼၼ်ၵေႃႈ ၶႂ်ႈၶႆႈၼႄလွင်ႈဢၼ်တူဝ်ၸဝ်ႈၵဝ်ႇ ယၢမ်ႈႁူပ်ႉယၢမ်ႈၺႃးသေ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉထိုင်ပၼ်ၵူၼ်းတင်းၼမ်ၼၼ်ႉၵေႃႈ တႅမ်ႈမႃးလႆႈတီႈၼႂ်းၶွမ်ႇမႅၼ်ႉ ဢမ်ႇၼၼ်ၵေႃႈ သူင်ႇမႃးလႆႈတီႈၼႂ်းၶေႃႈၵႂၢမ်း ၸူးၶၢဝ်ႇသၢႆမွၵ်ႇႁွမ်လႆႈယူႇၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။